ၸမ်သၢင်းၵျၢၼ်ႇဢေႃႈ။ ၵမ်ႈၽွင်ႈၵေႃႈ ၵႂႃႇႁႃထၢမ်ပိူၼ်ႈဝႃႈ သၢင်းၵျၢၼ်ႇတူၵ်းဝၼ်းလႂ်ဢေႃႈ လိူၼ်မႂ်ႇႁႃႉ လိူၼ်လွင်ႈႁႃႉ ၼႆဝႃႈ။ ပေႃးတွင်းဝႆႉ ပီလိူၼ်ဝၼ်းဢင်းၵိတ်ႉတႄႉ ဢမ်ႇတၢပ်ႈလူဝ်ႇထၢမ်ၽႂ်ၵေႃႈလႆႈၶႃႈၼႃႇ၊ မၼ်းဝႃႈပုင်ႇမၢၼ်ႇၵူၺ်း။ ၵူၺ်းၵႃႈ ပေႃးပဵၼ်ဝၼ်းတႆးတႄႉ မၼ်းၵေႃႈဢမ်ႇမၢၼ်ႇၶႃႈၼႃႇ။ ၵမ်းဝႃႈ လိူၼ်သီႇမႂ်ႇဝႃႈ လိူၼ်ႁႃႈမႂ်ႇဝႃႈ လိူၼ်ႁႃႈလွင်ႈဝႃႈ ႁဵတ်းၼႆၶႃႈၼႃႇ။ ပီၼႆႉၼႆႉ ပေႃးဢဝ်ၼႂ်းၽၢႆႇတႆးဝႃႈၼႆ လိူၼ်ႁႃႈမူၼ်း ဝၼ်းထီႉ 12 ၼႆႉ တေပဵၼ် ပႆႇၸႂ်ႈႁပ်ႉသၢင်းၵျၢၼ်ႇၵွၼ်ႇၶႃႈၼႃႇ။ ႁပ်ႉသၢင်းၵျၢၼ်ႇၼႆႉ တေပဵၼ်လိူၼ်ႁႃႈလွင်ႈ 1 ၶမ်ႈ ႁဵတ်းၼႆၶႃႈဢေႃႈ။ ၵူၺ်းၵႃႈ ပေႃးဢဝ်ၽၢႆႇတႆးဝႃႈၼႆၵေႃႈ ပိူဝ်ႈသင်ၼႆ မၼ်းမီး ၵမ်းဝႃႈ ဝၼ်းၼဝ်ႈသွင်ဝၼ်း ဝၼ်းၼဝ်ႈသွင်ဝၼ်းဝႃႈ ဝၼ်းၼဝ်ႈၼိုင်ႈဝၼ်းဝႃႈ ႁဵတ်းၼႆၶႃႈၼႃႇ။ ပေႃးဢဝ်ပီလိူၼ်ဝၼ်းဢင်းၵိတ်ႉဝႃႈတႄႉ မၼ်းပိူင်ႈတၢႆၵူၺ်း။ ပေႃးဝႃႈဝၼ်းထီႉ 12 ၼႆႉ ႁပ်ႉသၢင်းၵျၢၼ်ႇ 13 သၢင်းၵျၢၼ်ႇတူၵ်း၊ 14 15 ဝၼ်းၼဝ်ႈ ဝၼ်းသၢင်းၵျၢၼ်ႇၵႅပ်ႈၼၼ်ႉၶႃႈၼႃႇ၊ 16 သၢင်းၵျၢၼ်ႇၶိုၼ်ႈ၊ 17 ပီမႂ်ႇဝၼ်းၼိုင်ႈၼႆႉ ပဵၼ်ပုင်ႇမၢၼ်ႇၵူႈပီၶႃႈ ဝႃႈတူၺ်းလႃႈ။ ၵူၺ်းၵႃႈ ၽၢႆႇတႆးၼႆႉ မၼ်းတေမီး ပေႃးဢမ်ႇၸႂ်ႈ 12 ၵေႃႈ 13 ၼႆႉ ဝၼ်းသၢင်းၵျၢၼ်ႇတူၵ်းၶႃႈၼႃႇ ဝၼ်းထီႉ 13 ၼႆႉ။ ၵူၺ်းပေႃးပဵၼ်လိူၼ် ၸိုဝ်ႈလိူၼ်ၽၢႆႇထႆးတႄႉၵေႃႈ ၶႃႈၵေႃႈဢမ်ႇႁူႉ၊ မၼ်းတေပဵၼ်ၼႂ်းသီႇလိူၼ် လိူၼ်ၼႃႈၼႆႉၶႃႈၼႃႇ။ တႄႇဢဝ်ဝၼ်းထီႉ 12 တေႃႇထိုင်ဝၼ်းထီႉ 17 ၼႆႉ ပေႃးပဵၼ်ၶၢဝ်းသၢင်းၵျၢၼ်ႇၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ ႁႂ်ႈၽၢၵ်ႇတွၼ်ႈထိုင်ပဵၼ်တၢင်းႁူႉထႅင်ႈဢၼ်ၼိုင်ႈၶႃႈၼႃႇ။